မႂ်ႇသုင်ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢွၼ်ပီႈၼွင်ႉၶဝ် မႃးလႄႇတူၺ်း ဢၼ်ၼႆႉ တၢင်းၽၢႆႇထႆးတေဝႃႈ อุโบสถเงิน ၼႆၶႃႈၼေႃႈ။ ဢၼ်ၼႆႉ မၼ်းမိူၼ်ၸိူင်ႉဝႃႈ မၼ်းတေပဵၼ်ငိုၼ်းပဵၼ်တွင်းၼၼ်ႉၶႃႈၼေႃႈ၊ ပဵၼ်တွင်း ပိူၼ်ႈတေဢဝ်မႃးသၢင်ႈပဵၼ်ၵျွင်းၼၼ်ႉၶႃႈၼႃႇ၊ ပိူၼ်ႈမႃးသၢင်ႈပဵၼ်ၵျွင်း မၼ်းပဵၼ် ပိူၼ်ႈတေဢဝ်တွၵ်ႇတွၵ်ႇတွၵ်ႇၼၼ်ႉၶႃႈၼႃႇ ၼႆၶႃႈ။ อุโบสถเงินหลังแรกของโลก ၼႆၶႃႈၼႃႇ။ ပိူၼ်ႈတႅမ်ႈဝႆႉတီႈၼႆႈၶႃႈၼႃႇ ၼႆၶႃႈ၊ ပိူၼ်ႈတႅမ်ႈဝႆႉတီႈၼႆႈၶႃႈၼႃႇ။ ၸိူဝ်းၼႆႉၵေႃႈ တေပဵၼ်ၸွမ်းႁိမ်းႁွမ်းမၼ်းၼႆၶႃႈၼေႃႈ။ ၸွမ်းႁိမ်းႁွမ်းၵေႃႈ တေမီးၵျွင်းလၢႆလၢႆလင်ၶႃႈၼေႃႈ။ မၼ်းၼႆႉ ၵျွင်းဢၼ်ၼႆႉ တေယူႇတၢင်းၵဵင်းမႆႇၼႆၶႃႈၼေႃႈ၊ ၼႂ်းမိူင်းၵဵင်းမႆႇၶႃႈ။ อุโบสถเงิน ၼႆၶႃႈ၊ อุโบสถเงินวัดศรีสุพรรณ ၼႆၶႃႈၼေႃႈ။ วัดศรีสุพรรณ เชียงใหม่ ၶႃႈၼေႃႈ။ ယူႇၼႂ်းမိူင်းၵဵင်းမႆႇၼႆႉၶႃႈ။ ၼႆႉၵေႃႈ ပေႃးဝႃႈမႃးလႄႇၼႆႉၵေႃႈ မၼ်းတေမီး မႃးတႆႈတဵၼ်း မႃးယွၼ်းသူး ၸိူင်ႉၼၼ်ၶႃႈၼေႃႈ။ မႃးလူႇ မႃးယွၼ်းသူး မႃးၶေႃၽွၼ်းၼၼ်ႉၶႃႈၼေႃႈ။ ၵႂၢမ်းတႆးၵေႃႈ ၵႂၢမ်းထႆးၵေႃႈ တေဝႃႈ မႃးၶေႃၽွၼ်းၼႆၶႃႈ။ ပေႃးဝႃႈၵႂၢမ်းတႆးၵေႃႈ တေဝႃႈ မႃးယွၼ်းသူးၼႆၶႃႈ။ ဢၼ်ၼႆႉၵေႃႈ တေပဵၼ် ႁဝ်းတေၶဝ်ႈမႃးၼႂ်းၵျွင်းၼၼ်ႉၶႃႈၼႃႇ။ ဢၼ်ၼႆႉပဵၼ် တေပဵၼ်ႁၢင်ႈယၢင်ႇၼႆ ႁၢင်ႈၽြႃး ႁၢင်ႈၼၵႃး ၸိူင်ႉၶႃႈၼေႃႈ။ ၼႆႉၶႃႈ ဢၼ်ၼႆႉ ၵမ်းႁဝ်းၶႃႈ တေၶဝ်ႈမိူဝ်းတၢင်းၼႂ်းၶႃႈၼေႃႈ။ ဢၼ်ၼႆႉ တေထၢႆႇပၼ်ၸွမ်းႁိမ်းႁွမ်းတၢင်းၼွၵ်ႈမၼ်းၼႆၶႃႈၼေႃႈ။ ၼႆႉၶႃႈ တၢင်းပၢႆၼႆႉ မိူၼ်ၼၼ်ၼႃႇ ႁၢင်ႈလီႁၢင်ႈငၢမ်းၶႃႈၼေႃႈ။ วัดศรีสุพรรณ เชียงใหม่ ၼႆၶႃႈ။ ႁၢင်ႈလီႁၢင်ႈငၢမ်းၶႃႈၼႃႇ ပဵၼ်ႁၢင်ႈငိုၼ်း မိူၼ်ၸိူင်ႉဝႃႈ ၵႂၢမ်းထႆးၼႆႉ ပိူၼ်ႈတေႁွင်ႉဝႃႈ สีเงิน ၶႃႈၼေႃႈ။ ပေႃးပဵၼ်ၵႂၢမ်းတႆးႁဝ်းၵေႃႈ တေဝႃႈပဵၼ်တွင်းၼၼ်ႉၶႃႈၼႃႇ။ တၢင်းၼႂ်းမၼ်းၵေႃႈ တေမိူၼ်ၼႆၶႃႈ။ ဢၼ်ၼႆႉ ပေႃးပဵၼ်ၵူၼ်းယိင်းတႄႉ တေၶဝ်ႈမႃးဢမ်ႇလႆႈၼေႃႈ၊ ပေႃးပဵၼ်ၵူၼ်းယိင်းၶႃႈၼႃႇ။ ဢၼ်ၼႆႉ တေၶဝ်ႈမႃး ပေႃးပဵၼ်ၵူၼ်းၸၢႆးတႄႉ ၶဝ်ႈမႃးလႆႈၶႃႈၼေႃႈ၊ ၵူၼ်းယိင်းတႄႉ ၶဝ်ႈဢမ်ႇလႆႈၶႃႈၼႃႇ။ ပေႃးဝႃႈ ၽႂ်ၶႂ်ႈႁၼ်ၼႆၵေႃႈ တူၺ်းၸွမ်းၵၼ်ၶႃႈၼေႃႈ ၼႆၶႃႈ။ ၶႃႈႁဝ်းတေထၢႆႇပၼ်ၸွမ်းႁိမ်းႁွမ်းတၢင်းၼႂ်းမၼ်းၼႆၶႃႈၼေႃႈ။ ထၢႆႇၼႄၵူႈတီႈတီႈၶႃႈၼႃႇၶႃႈ။ ၼႆႉပဵၼ်တၢင်းၼိူဝ်ၶႃႈၼေႃႈ။ ႁၢင်ႈလီႁၢင်ႈငၢမ်းၶႃႈၼႃႇ။ ပေႃးဝႃႈမႃးလႆႈမႃးလႄႇတူၺ်းၼႆ မၼ်းမိူၼ်ၸိူင်ႉဝႃႈ ႁဝ်းလႆႈမႃးၽုၺ်ႇႁူၽုၺ်ႇတႃၼၼ်ႉၶႃႈၼေႃႈ ၼႆၶႃႈ။ ယူႇတၢင်းၼႂ်း ထၢႆႇဢွၵ်ႇတၢင်းၼွၵ်ႈၼၼ်ႉၶႃႈၼေႃႈ။ ၽူႈယိင်းတႄႉ ၶဝ်ႈဢမ်ႇလႆႈၶႃႈ၊ ပေႃးပဵၼ်ၽူႈၸၢႆးတႄႉ ၶဝ်ႈမႃးတူၺ်းလႆႈၶႃႈၼေႃႈ ၼႆၶႃႈ။ တင်းမူတ်းၵေႃႈ တေမီးၵႃႈၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၸင်ႇၵွႆႈၺႃးၵၼ်မႃးထႅင်ႈ ဝီႇတီႇဢူဝ်ႇၼႃႈၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ယႃႇလိုမ်းပၼ်ႁႅင်း ၸွႆႈသျႄး ၸွႆႈလၢႆႉပၼ်ၼမ်ၼမ်ၶႃႈၼေႃႈ။ ယိၼ်းၸူမ်းၼမ်ၼမ် ပေႃးမီးၼႆၵေႃႈ လင်ၼႃႈႁၼ်ထႅင်ႈၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈၼေႃႈ။